ယဝ်ႉၵေႃႈ ထႅင်ႈမဵဝ်းၶႃႈ တူၼ်ႈၶူဝ်းလူႇ တူၼ်ႈၶူဝ်းလူႇၼႆႉ ပေႃးဝႃႈ ဢၼ်လႂ်တေလူႇသၢင်ႇလွင်းၼႆ ယႃႇဢဝ်ၶဝ်ႈၵႂႃႇပုၼ်ႉၼႃႇ ဢဝ်ဝႆႉၼႂ်းသုမ်ႉမၼ်းၼေႃႈ။ ဢၼ်တႃႇတေဢဝ်လူႇသၢင်ႇလွင်းၼေႃႈ။ ဝႃႈတႃႇတေႁဝ်းတေဢဝ်မိူဝ်းလူႇမိူဝ်းၵျွင်းၵေႃႈ ႁဝ်းၵေႃႈ တေမိူဝ်းဝႆႉ ပႆတႂ်ႈပုၼ်ႉၼႃႇ။ တေဢၼ်ၼၼ်ႉပႆၵႂႃႇ ဢၼ်ၼႆႉၶႃႈလၢတ်ႈဝႆႉလၢႆလၢႆဢႃႈၼေႃႈ။ ပေႃးဝႃႈ ႁဝ်းတေၸဝ်ႈၶူဝ်းလူႇဝႃႈၼႆ ဢၼ်ၼႆႉၵေႃႈ လုၵ်ႉၽီလၢတ်ႈဝႆႉဝႃႈ တႃႇလူႇသၢင်ႇလွင်း ယႃႇပေဢဝ်ၶိုၼ်ႈမိူဝ်းၼႃႇ။ ယဝ်ႉၵေႃႈ ႁႂ်ႈလူႇၵေႃႈ ၵေႃႈမွၵ်ႇဝၢၼ်ႇဝႃႈ ပီႈၼွင်ႉၶဝ်ၵဵပ်းလႆႈၼႆၵေႃႈ ဝႆႉၸႂ်ၽိူၵ်ႇသိၼ်ၶၢဝ်သႂ်ၼေႃႈ ဢဝ်မႃးဝႆႉပၼ်ၶိုၼ်းတီႈသုမ်ႉမႆႉယမ်ၶၢမ်ႇၼေႃႈ။ ထႃႈဝႃႈမၼ်းၸဝ်ႈလႂ်ပႃးလႂ်ၵဵပ်းလႆႈဢႃႈၼေႃႈ။ ဢၼ်ၼႆႉၸွႆႈၵၼ် ႁဝ်းႁၢင်ႈၵၼ်ၼၼ်ႉၼေႃႈ။ ဢၼ်ၼႆႉမၼ်းၸႂ်ႈလၢႆသိမ်းမႃး ဢဝ်ၵႂႃႇၸႂ်လူတ်ႉၶႃႈ ပေႃးဝႃႈၽႂ်လႂ် ႁူႉဝႃႈပဵၼ်ၸဝ်ႈၶွင်ၼႆ မႃးႁပ်ႉဢဝ်တီႈ သုမ်ႉမႆႉယမ်ၶၢမ်ႇႁဝ်းၶႃႈၼႃႈ။ ၶူဝ်းလူႇႁဝ်းၶႃႈ ထၢင်ႇလွင်းႁႃႈပုတ်ႉမီး။